ပေႃႈမႄႈၸိူဝ်းဢၼ်မီးလုၵ်ႈလၢင်း ၵူႈၵေႃႉၵူႈၵူၼ်းၼၼ်ႉ ၶႂ်ႈႁႂ်ႈလုၵ်ႈလၢင်းၶဝ် ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းဝႃႈငၢႆႈ ပဵၼ်ၵူၼ်းမေႃထွမ်ႇသူပ်းဢဝ်ၵႂၢမ်း ၵူႈၵေႃႉၵူႈၵေႃႉ။ ပေႃႈမႄႈဢၼ်ဢမ်ႇၶႂ်ႈႁႂ်ႈလုၵ်ႈလၢင်းလၵ်းလႅမ် ဢၼ်ဝႃႈၼၼ်ႉတႄႉ တိုၼ်းတေဢမ်ႇမီး။ ၵူၺ်းၼႃႇ ပေႃႈမႄႈမၢင်ၸိူဝ်းမၢင်ၸိူဝ်းသမ်ႉ ဢမ်ႇမေႃသင်ႇမေႃသွၼ် ဢမ်ႇမေႃလၢတ်ႈၼႄလွင်ႈၼႄတၢင်း တေႃႇလုၵ်ႈလၢင်း လွၵ်းလၢႆးသင်ႇသွၼ်လုၵ်ႈလၢင်းၼၼ်ႉ ၽိတ်းဝႆႉလႄႈၼႆႉ လုၵ်ႈလၢင်းၶဝ်ၵေႃႈ တၼ်းဝႃႈငၢႆႈၵေႃႈဢမ်ႇဝႃႈငၢႆႈ၊ တၼ်းလၵ်းလႅမ်ၵေႃႈဢမ်ႇလၵ်းလႅမ်၊ တၼ်းထွမ်ႇသူပ်းဢဝ်ၵႂၢမ်းၵေႃႈ ဢမ်ႇထွမ်ႇသူပ်းဢဝ်ၵႂၢမ်းၼၼ်ႉၼႆႉ ၼႆႉပဵၼ်ၵွပ်ႈသင်ၶႃႈလႃႇၼႆႉ ၵွပ်ႈပိူဝ်ႈဝႃႈ ပေႃႈမႄႈၵမ်ႈၼမ်ၼမ်ၼႆႉ ပေႃႈမႄႈမၢင်ၸိူဝ်းၼႆႉ လၢႆးသင်ႇသွၼ်ၶဝ် ၽိတ်းပိူင်ႈဝႆႉၼၼ်ႉၶႃႈဢေႃႈ။ ယုၵ်ႉတူဝ်တႅၵ်ႈမႃးၼႆႉ ႁဝ်းၶႃႈၸိူဝ်းပဵၼ်ပေႃႈမႄႈ မီးဝႆႉလုၵ်ႈလၢင်း လုၵ်ႈၸၢႆးမၢဝ်ႇ လုၵ်ႈယိင်းသၢဝ်ၼႆၶႃႈလႄႈ လုၵ်ႈယိင်းသၢဝ်ႁဝ်း လုၵ်ႈၸၢႆးမၢဝ်ႇႁဝ်းၼၼ်ႉ ၵႆႉလႄႇၵၢင်ၶမ်ႈၵၢင်ၶိုၼ်း၊ ႁဝ်းၶႃႈဢမ်ႇၶႂ်ႈႁႂ်ႈၶဝ်လႄႇၵၢင်ၶမ်ႈၵၢင်ၶိုၼ်း။ ၼိုင်ႈမိူဝ်ႈၼိုင်ႈပွၵ်ႈတႄႉ ဢမ်ႇပဵၼ်သင်၊ ပေႃးဝႃႈႁိုင်မႃးၼႆ ၵူဝ်ၶဝ်ထူပ်းၽေး ၵူဝ်ၶဝ်ၵႂႃႇပဵၼ်သီလွင်ႈလွင်ႈၼႆ ႁဝ်းၶႃႈမႆႈၸႂ်လႄႈ ႁဝ်းၶႃႈလၢတ်ႈၶဝ်၊ ၶဝ်သမ်ႉဢမ်ႇထွမ်ႇသူပ်းဢဝ်ၵႂၢမ်းႁဝ်းလႄႈ ၵႆႉထဵင်ႁဝ်းၶိုၼ်း။ ၽွင်းမိူဝ်ႈၼၼ်ႉၼႆ ႁဝ်းၶႃႈၵႆႉသႂ်ႇပိတ်းသႂ်ႇပွတ်းသေ လၢတ်ႈၶဝ်ဝႃႈ ဢိူဝ်ႈ ၵႂႃႇလႄႈ ပေႃးဝႃႈၶၢဝ်းယၢမ်းၼႆႉ ပေႃးဝႃႈ 9 မူင်း ဢမ်ႇၼၼ်ၵေႃႈ 10 မူင်း မႂ်းဢမ်ႇမႃးၽႅဝ်ႁိူၼ်းတႄႉ ၵဝ်တေပိၵ်ႉၽၵ်းတူပႅတ်ႈ၊ မႂ်းၶႂ်ႈၼွၼ်းၵႃႈလႂ်ၵေႃႈၼွၼ်းလႃႈ။ ၵႆႉလၢတ်ႈၶေႃႈၵႂၢမ်းၸိူဝ်းၼႆႉ တေႃႇလုၵ်ႈလၢင်း။ တီႈတႄႉမၼ်း ႁဝ်းထုၵ်ႇလီလၢတ်ႈဝႃႈ လုၵ်ႈၸၢႆး လုၵ်ႈယိင်း ၶမ်ႈၼႆႉ ပွၵ်ႈမႃးႁိူၼ်းတႄႉတႄႉၼႃႈ။ ပေႃးဝႃႈလုၵ်ႈယိင်းဢမ်ႇမႃး ပေႃးဝႃႈလုၵ်ႈၸၢႆးဢမ်ႇမႃးၸိုင်ၼႆ မႄႈတေဢမ်ႇၼွၼ်း၊ မႄႈတေပႂ်ႉလုၵ်ႈယိင်း မႄႈတေပႂ်ႉလုၵ်ႈၸၢႆးဝႆႉၼႃႈၼႆ။ ပေႃးလုၵ်ႈၸၢႆးဢမ်ႇမႃးၼွၼ်းႁိူၼ်းၶိုၼ်းၸိုင်ၼႆ မႄႈတေဢမ်ႇၼွၼ်းလပ်းၼႃႈ၊ မႄႈတေပႂ်ႉလုၵ်ႈၸၢႆး တေႃႇလုၵ်ႈၸၢႆးၵဝ်မႃးဢိူဝ်ႈၼႆ။ ပေႃးဝႃႈႁဝ်းၶႃႈမေႃလၢတ်ႈၸိူင်ႉၼႆၸိုင်ၼႆ လုၵ်ႈလၢင်းႁဝ်းၼၼ်ႉ ၼႂ်းၸႂ်မၼ်းတေမီးဝႃႈ ဢေႃႈ ပေႃးဝႃႈၵဝ်ဢမ်ႇမိူဝ်းၼႆ မႄႈၵဝ်တေပႂ်ႉဝႆႉ၊ မႄႈၵဝ်တေပႂ်ႉဝႆႉတီႈႁိူၼ်း၊ မႄႈၵဝ်တေမွင်းၵဝ်ဝႆႉ၊ မၼ်းတေဢမ်ႇပဵၼ်လပ်းပဵၼ်ၼွၼ်း။ ၸႂ်ၸိူင်ႉၼႆ လုၵ်ႈလၢင်းတေပေႃႇမႃးၵမ်းလဵဝ်။ ၵွပ်ႈပိူဝ်ႈၼၼ်လႄႈၼႆႉ လွၵ်းလၢႆး ၶႂ်ႈႁႂ်ႈလုၵ်ႈလၢင်းႁဝ်း ထွမ်ႇသူပ်းဢဝ်ၵႂၢမ်းၼၼ်ႉ လၢႆးဢူၼ်ႈဢွၼ်ႇမၼ်း မၼ်းမီးတင်းၼမ်။ ၸိူဝ်းပဵၼ်ပေႃႈမႄႈၼႆႉ ထုၵ်ႇလီမေႃၸႂ်ႉလႄႈ ထုၵ်ႇလီမေႃလၢတ်ႈႁႂ်ႈလုၵ်ႈလၢင်း ထွမ်ႇသူပ်းဢဝ်ၵႂၢမ်းလႄႈ ထုၵ်ႇလီမေႃလၢတ်ႈႁႂ်ႈၶဝ်ၶဝ်ႈႁူၶဝ်ႈၸႂ်လႄႈ ပေႃးဝႃႈႁဝ်းၵုမ်ႇလၢတ်ႈပိတ်းလၢတ်ႈပွတ်းတေႃႇၶဝ် ႁဝ်းၶႃႈၵႂႃႇႁႄႉၶဝ်ၵူႈတီႈၵူႈတၢင်းၸိူဝ်းၼႆႉ လုၵ်ႈလၢင်းၼႆႉ ပေႃးဝႃႈလွတ်ႈသၢႆတႃႁဝ်းမႃးၼႆႉ မၼ်းတေဢမ်ႇထွမ်ႇဢဝ်သူပ်းဢဝ်ၵႂၢမ်းႁဝ်းသေ မၼ်းၸၢင်ႈႁဵတ်းလူင်ၵႂႃႇၵူႈမဵဝ်းၼၼ်ႉၵေႃႈ ၵွပ်ႈပိူဝ်ႈၼၼ်ၼႆႉ ၸိူဝ်းပဵၼ်ပေႃႈမႄႈၼႆႉ ထုၵ်ႇလီၾၢင်ႉသတိတႄႉတႄႉၶႃႈ။ ၶေႃႈၵႂၢမ်းသင်ႇသွၼ်လုၵ်ႈလၢင်းၼႆႉၼႆႉ မၼ်းလွင်ႈယႂ်ႇတႄႉၶႃႈ။ ၼင်ႇႁိုဝ်လုၵ်ႈလၢင်းႁဝ်း တေဢမ်ႇပဵၼ်ၵူၼ်းပႅတ်ႉလၢႆၵႂႃႇ၊ ၼင်ႇႁိုဝ်ၽဝၸၢတ်ႈပၢၼ်ၶဝ် ပေႃးတေဢမ်ႇပႅတ်ႉလၢႆၵႂႃႇၼၼ်ႉ ၸိူဝ်းပဵၼ်ပေႃႈမႄႈ မီးပုၼ်ႈၽွၼ်းၼမ်တႄႉတႄႉၶႃႈ။ လုၵ်ႈလၢင်းဢၼ်ဝႃႈၼႆႉၼႆႉ မိူဝ်ႈၵေႃႉလဵၵ်ႉ ႁဝ်းၶႃႈထုၵ်ႇလီမေႃသင်ႇသွၼ်ၶဝ် ၸွမ်းၼင်ႇၵၢပ်ႈပၢၼ်ၶဝ် ၸွမ်းၼင်ႇဢသၢၵ်ႈၶဝ်မီးဝႆႉၼၼ်ႉ ပေႃးၵေႃႉယႂ်ႇမႃး ႁဝ်းၸင်ႇပႆလၢတ်ႈ ၶဝ်တေဢမ်ႇပေႃးဢဝ်ၵႂၢမ်းႁဝ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇဢၼ်ႁဝ်းၶႃႈၶႂ်ႈပဵၼ်ၼၼ်ႉ မိူဝ်ႈၵေႃႉလဵၵ်ႉၵေႃႉလဵဝ်ၼၼ်ႉ ႁဝ်းၶႃႈတေလႆႈမေႃလၢတ်ႈမေႃၸႃ ႁဝ်းၶႃႈတေလႆႈမေႃသင်ႇသွၼ်ၶဝ်လႄႈ တေလႆႈမေႃလၢတ်ႈႁႂ်ႈၶဝ်ဢဝ်ၶဝ်ႈၸႂ်ၼၼ်ႉၶႃႈဢေႃႈ။ ဢေႃႈၶႃႈ မီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။